ပီႈၼွင်ႉတႆး ၽူႈထွမ်ႇငိၼ်းသဵင်တႆး သႃႇသၼႃႇၶရိတ်ႉႁဝ်းၶႃႈ မဵဝ်းတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁႂ်ႈလႆႈပဵၼ်ဝၼ်းဢၼ်သႃႇယႃႇမူၼ်ႈပျေႃႇ လီၸူမ်းလီသိူဝ်းၼႃႇ၊ ႁႂ်ႈလႆႈပဵၼ်ဝၼ်းဢၼ်မီးမင်ႇၵလႃႇတၢင်းလီ ပုၼ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈလႅၼ်သေၵမ်းၶႃႈ။ ႁဝ်းၶႃႈသူးတွင်း ယႃႇႁႂ်ႈလႆႈမီးတၢင်းမႆႈတၢင်းၶီ၊ ယႃႇႁႂ်ႈလႆႈမီးတုၵ်ႉၶသင်လႄႈ၊ ယႃႇႁႂ်ႈလႆႈမီးတၢင်းယၢပ်ႇတၢင်းၽိုတ်ႇ၊ ယႃႇပေလႆႈထူပ်းၺႃးၽေးၶဵၼ်သေၸိူဝ်ႉသေမဵဝ်းသေလႄႈ ႁႂ်ႈၵႂႃႇလီမႃးႁွတ်ႈ ၶိုၼ်ႈယႂ်ႇမႂ်ႇသုင်ၵၼ်သေၵမ်းဝႃႈၼႆ ႁဝ်းၶႃႈ မူႇၸုမ်းသႃႇသၼႃႇၶရိတ်ႉ သူးတွင်းမႅတ်ႉတႃႇသူင်ႇထိုင်ယူႇၶႃႈ။ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း မႂ်ႇသုင် ႁွင်ႉသဵင်ၵႂၢမ်းတႆးႁဝ်း ႁပ်ႉတွၼ်ႈသူဢေႃႈ။ ယႃႇႁႂ်ႈမီးတၢင်းတုၵ်ႉၶ ၸႂ်တၢင်းမႆႈၸႂ်ၼႃႇ မီးတၢင်းၸႂ်ၸူမ်းၸွႆႈထႅမ်သႃႇၼႃႇ။ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း မႂ်ႇသုင်။ ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ၼႆႉတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းပူၼ်ႉမႃး ႁဝ်းၶႃႈ လႆႈထွမ်ႇလႆႈငိၼ်းမႃးၶႃႈယဝ်ႉ လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ဢၼ်ဝႃႈၼၼ်ႉ မီးတႄႉၶႃႈဢေႃႈ။ မၼ်းၸဝ်ႈပဵၼ်ၽြႃးဢၼ်ပၼ်သၢင်ႈႁဵတ်းပဵၼ်ၵူၼ်း၊ ပဵၼ်ၽြႃးဢၼ်ပၼ်သၢင်ႈႁဵတ်းပဵၼ် ၵမ်ႇၽႃႇလိၼ်မိူင်း သၸ်ႉၸဝႃႇလႃႇ တူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ တူဝ်သတ်း တူဝ်တိရိတ်ႉသၢၼ်ႇ ၶိူင်ႈပိူင်တင်းသဵင်ႈတင်းမူတ်းဢေႃႈ ဢၼ်ဝႃႈၼၼ်ႉယူႇၶႃႈယဝ်ႉ။ မိူဝ်ႈၼႆႉ ႁဝ်းၶႃႈ ဢွၼ်ၵၼ်သိုပ်ႇလႆႈထွမ်ႇလွင်ႈဢၼ်ဝႃႈ လၵ်ႉၶၼႃႇၽြႃးပဵၼ်ၸဝ်ႈ မီးဝႆႉၸိူင်ႉႁိုဝ်။ ႁဝ်းၶႃႈႁူႉယဝ်ႉ ၽြႃးပဵၼ်ၸဝ်ႈ မီးတႄႉဢေႃႈ။ ႁဝ်းၶႃႈၶႂ်ႈႁူႉ လၵ်ႉၶၼႃႇမၼ်းၸဝ်ႈသမ်ႉ မီးဝႆႉၸိူင်ႉႁိုဝ်ၼႃႇဢေႃႈ ဢၼ်ဝႃႈၼၼ်ႉယူႇၶႃႈယဝ်ႉ။ ႁဝ်းၶႃႈၽတ်းတူၺ်းၼႂ်းၵျၢမ်း ယူဝ်းႁၢၼ်ႇ မၢႆ 1 ၶေႃႈ 18 ၼၼ်ႉၸိုင် ႁဝ်းၶႃႈတေလႆႈႁၼ်မီးဝႆႉဝႃႈ ပိၵ်ႉသမ်ႉ ၽူႈလႂ် ဢမ်ႇတွၼ်ႉလႆႈႁၼ် ၽြႃးပဵၼ်ၸဝ်ႈသေၵေႃႈ လုၵ်ႈၸဝ်ႈပႃးလဵဝ်ၵူၺ်း ဢၼ်မီးၼႂ်းဝၢင်းႁူဝ်ဢူၵ်းပေႃႈၸဝ်ႈၼၼ်ႉ ႁႂ်ႈမၼ်းၸဝ်ႈထၢင်ႇသႃးၶႃႈယဝ်ႉ ဝႃႈၼႆၶႃႈ။ မၼ်းၶႂ်ႈဝႃႈသင် ဢၼ်ဝႃႈၼၼ်ႉ ၵူၼ်းႁဝ်းၶႃႈ မၢၵ်ႇတႃၵူၼ်းၼႆႉၶႃႈၼေႃႈ ႁဝ်းၶႃႈတူၺ်းဢမ်ႇႁၼ်ၽြႃးပဵၼ်ၸဝ်ႈလႆႈသေပွၵ်ႈၶႃႈဝႃႈ။ ၸႃႉၸဵမ်မိူဝ်ႈၽြႃးပဵၼ်ၸဝ်ႈ ၽၢၼ်ႇသၢင်ႈႁဵတ်းပဵၼ်ၵူၼ်း ၵူၼ်းႁဝ်းၶႃႈ ယင်းဢမ်ႇတူၺ်းဢမ်ႇႁၼ်လႆႈ ၽြႃးပဵၼ်ၸဝ်ႈသေပွၵ်ႈၶႃႈဝႃႈဢေႃႈ။ ပဵၼ်ၸိူင်ႉႁိုဝ်ဝႆႉ။ ၵူၺ်းၵႃႈ ၼင်ႇႁိုဝ်ၵူၼ်းႁဝ်းၶႃႈ ပေႃးတေလႆႈၶႂၢင်ႉ လႆႈတူၺ်းလႆႈႁၼ်မၼ်းၸဝ်ႈၼၼ်ႉၸိုင် မၼ်းၸဝ်ႈလႆႈႁဵတ်းႁိုဝ်။ မိူဝ်ႈပူၼ်ႉမႃး 2000 ပီၼၼ်ႉ ၽြႃးပဵၼ်ၸဝ်ႈ မၼ်းၸဝ်ႈလႆႈၶၢမ်ႇဢဝ် ၸႃႇတိၵူၼ်း ဢၼ်ဝႃႈ ဢဝ်တူဝ်ၵူၼ်းသေလႄႈ ၸႂႃႇလူင်းမႃးမိူင်းၵူၼ်း ပေႃႇမႃးမိူင်းၵူၼ်း ႁႂ်ႈၵူၼ်းႁဝ်းၶႃႈ လႆႈတူၺ်းလႆႈႁၼ်မၼ်းၸဝ်ႈသေယဝ်ႉ ႁူႉၸၵ်းမၼ်းၸဝ်ႈယူႇၶႃႈယဝ်ႉဢေႃႈ။ ႁႂ်ႈလႆႈပၼ်ဢုပမႃႇ ပုင်ႇတႅၵ်ႈမၼ်း ဢၼ်ၼိုင်ႈၶႃႈ။ မိူၼ်ၸိူင်ႉၼင်ႇ ၶႃႈႁဝ်း သြႃႇၸၢႆးထူၺ်း လႆႈဢၶႂၢင်ႉ ႁေႃးမွၵ်ႇလၢတ်ႈ တြႃးၸဝ်ႈယေႇသု ၼႂ်းသၢႆလူမ်း မီးမႃး 12 ပီၶႃႈယဝ်ႉ။ ၶႃႈလႆႈႁေႃးမႃး ၵူႈမိူဝ်ႈၵူႈဝၼ်း ပီႈၼွင်ႉတႆးႁဝ်းၶဝ်ၼႆႉၵေႃႈ လႆႈထွမ်ႇလႆႈငိၼ်းသဵင်ၶႃႈ၊ လႆႈထွမ်ႇလႆႈငိၼ်း တြႃးၸဝ်ႈယေႇသု ၼႂ်းသၢႆလူမ်းၼႆႉ မၢင်ၵေႃႉၼႆႉၵေႃႈ လႆႈထွမ်ႇလႆႈငိၼ်း 4 5 6 ပီၼႆႉၵေႃႈမီး၊ 10 ပီၼႆႉၵေႃႈမီး၊ မၢင်ၵေႃႉၼႆႉၵေႃႈ 2-3 လိူၼ် တေၸႃႉလႆႈငိၼ်းၼႆႉၵေႃႈ သင်တေမီးယူႇၶႃႈၼေႃႈ။ ၸိူင်ႉၼင်ႇဢၼ်သူၸဝ်ႈ ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် လႆႈထွမ်ႇလႆႈငိၼ်းသဵင်ၶႃႈ သြႃႇၸၢႆးထူၺ်း မီးမႃးႁိုင်ၼႃႇယဝ်ႉသေတႃႉၵေႃႈ ယင်းပႆႇတွၼ်ႉႁၼ်ၶႃႈႁဝ်းသေပွၵ်ႈၶႃႈၼေႃႈ။ ၶႃႈႁဝ်းပဵၼ်ၵူၼ်းၸိူင်ႉႁိုဝ်ဝႆႉ၊ ၵူၼ်းသုင်ၵူၼ်းပီးၼႄႇ၊ ၵူၼ်းပွၵ်ႈၵူၼ်းယွမ်ၼႄႇ၊ ၼႃႈၽိူၵ်ႇၼႄႇ ၼႃႈလမ်ၼႄႇ၊ ပဵၼ်တႆးၸိူင်ႉႁိုဝ် ဝႃႈၼႆ ယင်းပႆႇယၢမ်ႈႁၼ်ၶႃႈၼေႃႈ။ ၵွပ်ႈပိူဝ်ႈဢမ်ႇတွၼ်ႉႁၼ်ၶႃႈႁဝ်းၼႄႇ ၶႃႈႁဝ်းပဵၼ်ၸိူင်ႉႁိုဝ်ဝႆႉၼႆၵေႃႈ ပီႈၼွင်ႉတႆးႁဝ်းၶဝ် ဢမ်ႇႁူႉၶႃႈ။ ၵူၺ်းၵႃႈ ပေႃးဝႃႈၶႃႈႁဝ်းမႃးလႄႇမႃးၸႂ်း ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ်လႄႈ လႆႈမႃးထူပ်းမႃးႁၼ် လႆႈမႃးႁဵတ်းၵေႃႉၵၼ်တင်း ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ဝႃႈၼႆၸိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် တေလႆႈႁၼ်ၶႃႈ တေလႆႈႁူႉၸၵ်းၶႃႈၶႃႈယဝ်ႉ။ ဢေႃႈ သြႃႇၸၢႆးထူၺ်းၼႆႉ ပဵၼ်ၵူၼ်းၸိူင်ႉၼႆၼႃႇဢေႃႈ၊ ၼႃႈမၼ်းပဵၼ်ၸိူင်ႉၼႆဢေႃႈ၊ ၼိူဝ်ႉၼင်မၼ်းပဵၼ်ၸိူင်ႉၼႆဢေႃႈ၊ တူဝ်ၶိင်းမၼ်းပဵၼ်ၸိူင်ႉၼႆဢေႃႈ ဝႃႈၼႆ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် တေလႆႈႁၼ်လႄႈ တေႁူႉၸၵ်းၶႃႈၶႃႈယဝ်ႉ။ ၼႆႉပဵၼ်ဢုပမႃႇမၼ်းၵူၺ်းၶႃႈၼေႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ် သူၸဝ်ႈႁဝ်းၶႃႈ ၽၢၼ်ႇသၢင်းႁဵတ်းပဵၼ်ၵူၼ်းမႃး ႁိုင်ၼႃႇၶႃႈယဝ်ႉ။ ၵူၺ်းၵႃႈ ၵူၼ်းႁဝ်းၶႃႈ ဢမ်ႇတွၼ်ႉႁၼ်မၼ်းၸဝ်ႈသေပွၵ်ႈၶႃႈ။ မၼ်းၸဝ်ႈပဵၼ်ၸိူင်ႉႁိုဝ်။ ၵွပ်ႈပိူဝ်ႈၼႆလႄႈ ၼင်ႇႁိုဝ်ပေႃးတေႁူႉၸၵ်းမၼ်းၸဝ်ႈၼၼ်ႉၸိုင် မၼ်းၸဝ်ႈလႆႈၶၢမ်ႇဢဝ်ၸႃႇတိၵူၼ်းသေလႄႈ မိူဝ်ႈပူၼ်ႉမႃး 2000 ပီ မၼ်းၸဝ်ႈလႆႈၸႂႃႇမႃးမိူင်းၵူၼ်း ႁႂ်ႈၵူၼ်းႁဝ်းၶႃႈလႆႈႁၼ်မၼ်းၸဝ်ႈ။ မၼ်းၸဝ်ႈၼႆႉၵေႃႈ ယူႇၸွမ်းၵူၼ်းႁဝ်းၶႃႈ ယူႇၼႂ်းၵူၼ်းႁဝ်းၶႃႈလႄႈ ႁႂ်ႈၵူၼ်းႁဝ်းၶႃႈလႆႈႁူႉၸၵ်းမၼ်းၸဝ်ႈ ႁႂ်ႈလႆႈပိုတ်ႇၵိုဝ်းမၼ်းၸဝ်ႈလႄႈ ႁႂ်ႈလႆႈႁူႉ ဢေႃႈ ၽြႃးပဵၼ်ၸဝ်ႈၼႆႉ ပဵၼ်ၸိူင်ႉၼႆၼႃႇ။ ဢၼ်ဝႃႈၼၼ်ႉၶႃႈယဝ်ႉ။ ၽြႃးပဵၼ်ၸဝ်ႈ ဢၼ်ၶၢမ်ႇဢဝ်ၸႃႇတိၵူၼ်း ၸွမ်းမႃးမိူင်းၵူၼ်း ႁႂ်ႈၵူၼ်းႁဝ်းၶႃႈလႆႈႁၼ်မၼ်းၸဝ်ႈၼၼ်ႉ ၵူၼ်းႁဝ်းၶႃႈႁွင်ႉမၼ်းၸဝ်ႈဝႃႈ ၸဝ်ႈယေႇသု ဝႃႈၼႆယူႇၶႃႈ။ ၵွပ်ႈပိူဝ်ႈၼႆ ၸဝ်ႈယေႇသုၼႆႉ ပဵၼ်ၽြႃးပဵၼ်ၸဝ်ႈ ဢၼ်ၸွမ်းမႃးမိူင်းၵူၼ်း ႁႂ်ႈၵူၼ်းႁဝ်းၶႃႈလႆႈႁၼ်တူဝ်ၽြႃးပဵၼ်ၸဝ်ႈ ၵမ်းလဵဝ်ယူႇၶႃႈ။ ၸဝ်ႈယေႇသုၼႆႉ ပဵၼ်ၽြႃးပဵၼ်ၸဝ်ႈ ၵမ်းလဵဝ်ယူႇၶႃႈယဝ်ႉ။ ပေႃးၶႃႈၽတ်းတူၺ်း ၼႂ်းၵျၢမ်းလိၵ်ႈဢေႃးဝႃႇတ ယူဝ်းႁၢၼ်ႇ ၽိုၼ်ပထမ မၢႆ 4 ၶေႃႈ 12 ၼၼ်ႉၵေႃႈ ႁဝ်းၶႃႈတေလႆႈႁၼ်မီးဝႆႉဝႃႈ ၽူႈလႂ် ဢမ်ႇတွၼ်ႉလႆႈႁၼ်ၽြႃးပဵၼ်ၸဝ်ႈ ၼႂ်းဝၼ်းၼၼ်ႉသေၵေႃႈ ပေႃးႁဝ်းႁၵ်ႉၵၼ်ၸိုင် ၽြႃးပဵၼ်ၸဝ်ႈတႄႇယူႇၼႂ်းႁဝ်းလႄႈ ႁဝ်းၵေႃႈပျေႉၸုမ်ႇဝႆႉတင်း တၢင်းႁၵ်ႉမဵတ်ႉတႃႇမၼ်းၸဝ်ႈၼၼ်ႉဢေႃႈ ဝႃႈၼႆၶႃႈ။ မၼ်းၶႂ်ႈဝႃႈ ၵူၼ်းႁဝ်းၶႃႈ ဢမ်ႇတွၼ်ႉႁၼ်ၽြႃးပဵၼ်ၸဝ်ႈသေတႃႉၵေႃႈ ၵွပ်ႈပိူဝ်ႈတၢင်းႁၵ်ႉမဵတ်ႉတႃႇ ဢၼ်ႁဝ်းၶႃႈမီးဝႆႉၼႂ်းႁူဝ်ၸႂ်ႁဝ်းၶႃႈၼၼ်ႉ ပဵၼ်တၢင်းဢၼ်ႁဵတ်းႁႂ်ႈၽြႃးပဵၼ်ၸဝ်ႈ ထၢင်ႇသႃးမႃးယူႇယဝ်ႉ ဝႃႈၼႆၶႃႈ။ မၼ်းၶႂ်ႈဝႃႈ ၽြႃးပဵၼ်ၸဝ်ႈ ပဵၼ်တၢင်းႁၵ်ႉမဵတ်ႉတႃႇၶႃႈ။ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်ႁၵ်ႉဢီးလူၵူၼ်းၶႃႈ။ ၵွပ်ႈပိူဝ်ႈၵူၼ်းႁဝ်းၶႃႈ မီးတၢင်းႁၵ်ႉမဵတ်ႉတႃႇ ႁၵ်ႉဢီးလူပိူၼ်ႈတၢင်ႇၵေႃႉလႄႈ ပဵၼ်သၢၵ်ႈသေႇၽြႃးပဵၼ်ၸဝ်ႈၶႃႈယဝ်ႉ။ မိူဝ်ႈဢၼ်ပိူၼ်ႈႁၼ်တၢင်းႁၵ်ႉမဵတ်ႉတႃႇ ၼႂ်းႁူဝ်ၸႂ်ႁဝ်းၶႃႈၼၼ်ႉၸိုင် ပဵၼ်တၢင်းဢၼ်ၶၢမ်ႇသၢၵ်ႈသေႇၼႄၽြႃးပဵၼ်ၸဝ်ႈၵူၺ်းၶႃႈယဝ်ႉ။ ပေႃးဢမ်ႇမီးၽြႃး ၵူၼ်းႁဝ်းၶႃႈ ဢမ်ႇမီးတၢင်းႁၵ်ႉမဵတ်ႉတႃႇၶႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈလႄႈ ၵူၼ်းႁဝ်းၶႃႈ ၸင်ႇမီးတၢင်းႁၵ်ႉမဵတ်ႉတႃႇယူႇၶႃႈယဝ်ႉ။ ၸွင်ႇပီႈၼွင်ႉတႆးႁဝ်းၶဝ် ၸွင်ႇႁဝ်းၶႃႈႁၵ်ႉပိူၼ်ႈၶႃႈၼႄႇ၊ ၸွင်ႇႁဝ်းၶႃႈမီးၸႂ်ဢီးလူပိူၼ်ႈယူႇၶႃႈၼႄႇ။ ၶႃႈႁဝ်းယုမ်ႇယမ်တႄႉ ႁဝ်းၶႃႈၸိူဝ်းပဵၼ်ပီႈၼွင်ႉတႆးၼႆႉ ႁဝ်းၶႃႈမီးၸႂ်ဢီးလူပိူၼ်ႈတႄႉတႄႉၶႃႈ၊ မီးၸႂ်ၸေႇတၼႃႇမဵတ်ႉတႃႇယႂ်ႇတႄႉတႄႉၶႃႈ၊ ႁဝ်းၶႃႈမီးၸႂ်ႁၵ်ႉပိူၼ်ႈတႄႉတႄႉၶႃႈ။ တၢင်းႁၵ်ႉမဵတ်ႉတႃႇ ဢၼ်ႁဝ်းၶႃႈမီးၼၼ်ႉ ပဵၼ်သၢၵ်ႈသေႇၽြႃးပဵၼ်ၸဝ်ႈၶႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈမီးလႄႈ ၵူၼ်းၸင်ႇမီးတၢင်းႁၵ်ႉမဵတ်ႉတႃႇၶႃႈဢေႃႈ။ ပေႃးဢမ်ႇမီးၽြႃးပဵၼ်ၸဝ်ႈ ၵူၼ်းၵေႃႈဢမ်ႇမီးတၢင်းႁၵ်ႉမဵတ်ႉတႃႇလႆႈၶႃႈ ပီႈၼွင်ႉၶဝ်ဢိူၺ်း။ ၵွပ်ႈပိူဝ်ႈၼႆ တၢင်းႁၵ်ႉမဵတ်ႉတႃႇ ဢၼ်ၵူၼ်းႁဝ်းၶႃႈမီးၼၼ်ႉ ပဵၼ်သၢၵ်ႈသေႇၽြႃးပဵၼ်ၸဝ်ႈၶႃႈယဝ်ႉ။ ပေႃးၽတ်းထႅင်ႈ ၼႂ်းၵျၢမ်းမၼ်းဢွၵ်ႇၵႂႃႇ မၢႆ 33 ၶေႃႈ 21 ၼၼ်ႉၸိုင် ႁဝ်းၶႃႈတေလႆႈႁၼ်မီးဝႆႉဝႃႈ လွင်ႈမၼ်းၸမ်ႉ ၵေႃႉဢၼ်ႁၼ်ၼႃႈၵဝ်လႄႈ ဢသၢၵ်ႈလိပ်းၼၼ်ႉ ဢမ်ႇမီးသေၵေႃႉသေၵူၼ်း ဝႃႈၼႆၶႃႈ။ မိူဝ်ႈဢၼ်ၸဝ်ႈယေႇသု ပႆႇၸႂႃႇမႃးမိူင်းၵူၼ်း ပႆႇၼႄၼႃႈၼႄတႃ ၵူၼ်းပႆႇလႆႈႁၼ်မၼ်းၸဝ်ႈၼၼ်ႉ ၵူၼ်းသေၵေႃႉသေၵူၼ်း ဢၼ်လႆႈႁၼ်ၼႃႈၽြႃးပဵၼ်ၸဝ်ႈၼၼ်ႉ ဢမ်ႇမီးသေၵေႃႉၶႃႈ ပီႈၼွင်ႉၶဝ်။ ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈမီးဝႆႉဝႃႈ ၵေႃႉဢၼ်ႁၼ်ၼႃႈၽြႃးပဵၼ်ၸဝ်ႈလႄႈ ဢသၢၵ်ႈလိပ်းၼၼ်ႉ ဢမ်ႇမီးသေၵေႃႉသေၵူၼ်း ဝႃႈၼႆၶႃႈ။ မၼ်းၶႂ်ႈဝႃႈ ၵေႃႉဢၼ်လႆႈတူၺ်းလႆႈႁၼ်ၼႃႈၽြႃးပဵၼ်ၸဝ်ႈၼၼ်ႉ ဢမ်ႇမီးသေၵေႃႉ။ ၽႂ်ၵေႃႈဢမ်ႇတူၺ်းဢမ်ႇႁၼ်လႆႈ ၼႃႈၽြႃးပဵၼ်ၸဝ်ႈ ဝႃႈၼႆၶႃႈ။ ၵွပ်ႈပိူဝ်ႈသင်ၶႃႈၼႃႇ ပေႃးၽတ်းတူၺ်းၼႂ်း သမ်ႇမႃႇၵျၢမ်းလိၵ်ႈ ႁဝ်းၶႃႈတေလႆႈႁၼ်မီးဝႆႉဝႃႈ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးၼႆႉ ပဵၼ်ၽြႃးဢၼ်မုၼ်ၽုင်း ယႂ်ႇၼႃႇတႄႉတႄႉၶႃႈ။ ဢမ်ႇတူၺ်းလႆႈ ၼႃႈမၼ်းၸဝ်ႈသေဢိတ်းၶႃႈ။ မၢၵ်ႇတႃၵူၼ်း ဢမ်ႇၶၢမ်ႇလႆႈၶႃႈ ပီႈၼွင်ႉၶဝ်ဢိူၺ်း။ ၸွင်ႇၸႂ်ႈတႄႉၶႃႈၼႄႇ။ တၼ်းၶူဝ်းမၼ်းၸဝ်ႈ ယႂ်ႇထၢၼ်ႇၼႆႉၶႃႈၼႄႇ။ ႁဝ်းၶႃႈဢမ်ႇတူၺ်းဢမ်ႇႁၼ်လႆႈ ၼႃႈမၼ်းၸဝ်ႈတႄႉၶႃႈၼႄႇ။ ၸႂ်ႈတႄႉၶႃႈ ပီႈၼွင်ႉၶဝ်။ ႁဝ်းၶႃႈဢွၼ်ၵၼ်တူၺ်း ဝၼ်းၶႃႈလူး ပီႈၼွင်ႉၶဝ်။ ၶိင်ႇၵၢင်ဝၼ်း မိူဝ်ႈဝၼ်းဢွၵ်ႇမႃး ႁဝ်းၶႃႈတေလႆႈႁၼ်ဝၼ်းၶႃႈၼေႃႈ။ ပေႃးဝၼ်းတဵင်ၶိုၼ်ႈမႃး လႅတ်ႇဢွၵ်ႇမႃးယဝ်ႉ ႁဝ်းၶႃႈဢွၼ်ၵၼ်တူၺ်းဝၼ်းၶႃႈလူး။ ယႃႇပေတိုဝ်းမၢၼ်ႇတႃသင်ၶႃႈလႃႈ။ ဢဝ်တင်းမၢၵ်ႇတႃႁဝ်းၶႃႈသွင်လုၵ်ႈၼႆႉသေလႄႈ ႁႅၼ်တူၺ်းၶႃႈလူး။ ဝၼ်းလုၵ်ႈၼၼ်ႉပဵၼ်ၸိူင်ႉႁိုဝ် တူၺ်းၶႃႈလႄႈ။ ပေႃးႁဝ်းၶႃႈတူၺ်းတေပဵၼ်ႁိုဝ် မၢၵ်ႇတႃႁဝ်းၶႃႈဢမ်ႇၶၢမ်ႇလႆႈၶႃႈ ပီႈၼွင်ႉၶဝ်။ ဝၼ်းပဵၼ်ဢၼ်ႁိူဝ်ႉလႅင်းၼႃႇတႄႉတႄႉၶႃႈ။ ႁိူဝ်ႉၼႃႇလႅင်းၼႃႇလႄႈ တႃၵူၼ်းၼႆႉ ဢမ်ႇတူၺ်းလႆႈ ဢမ်ႇၶၢမ်ႇလႆႈၶႃႈ။ ပေႃးတူၺ်းႁိုင်ႁိုင် တေပဵၼ်ႁိုဝ် မၢၵ်ႇတႃၵူၼ်းတေလပ်းသိင်ႇၵႂႃႇၶႃႈယဝ်ႉ။ ပေႃးၶိုၼ်းတူၺ်းထႅင်ႈတိၵ်းတိၵ်း ဢမ်ႇၽႅပ်ႉတႃတူၺ်းလူး ပဵၼ်ၸိူင်ႉႁိုဝ်ၵႂႃႇ မၢၵ်ႇတႃၵူၼ်းတေလူႉတေလႅဝ်လႄႈ တေပဵၼ်ၵူၼ်းတႃမွတ်ႇၵႂႃႇၵမ်းလဵဝ်ၶႃႈ။ မၢၵ်ႇတႃၵူၼ်းဢမ်ႇၶၢမ်ႇလႆႈ သၢႆလႅင်းဢရွင်ႈ ဝၼ်းဢၼ်မီးၵႃႈၼိူဝ်ၵၢင်ႁၢဝ်ၼၼ်ႉၶႃႈ။ ႁႅင်းတႄႉတႄႉၶႃႈၼေႃႈ။ ဝၼ်းဢၼ်မီးၵႃႈၼိူဝ်မိူင်းၵၢင်ႁၢဝ် ဢၼ်ႁိူဝ်ႉဢၼ်လႅင်းၼႃႇထၢတ်ႈၼႆႉ ႁဵတ်းႁိုဝ်ပဵၼ်မႃး လုၵ်ႉၵႃႈတီႈလႂ်မႃး။ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်း ႁဵတ်းပဵၼ်မႃးၶႃႈဢေႃႈ ဝႃႈၼႆၶႃႈ။ ၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်းႁဵတ်းပဵၼ်မႃး ဝၼ်းလူင်လုၵ်ႈၼၼ်ႉ မၼ်းၸဝ်ႈတေႁႅင်းယႂ်ႇၵႃႈႁိုဝ်၊ တၼ်းၶူဝ်းမၼ်းၸဝ်ႈ ႁႅင်းယႂ်ႇၵႃႈႁိုဝ် ဝႃႈၼႆ ႁဝ်းၶႃႈထုၵ်ႇလီ ႁူႉထွမ်ႇပွင်ႇလႅင်းယူႇၶႃႈယဝ်ႉ ဢမ်ႇၸႂ်ႈၵႃႈႁိုဝ်။ ပေႃးႁဝ်းၶႃႈယင်းဢမ်ႇတူၺ်းလႆႈ ဝၼ်းဢၼ်ႁိူဝ်ႈလႅင်းၼၼ်ႉ ႁဝ်းၶႃႈသမ်ႉတေႁဵတ်းႁိုဝ်တူၺ်းလႆႈ ၽြႃးပဵၼ်ၸဝ်ႈ ဢၼ်ႁဵတ်းပဵၼ်ဝၼ်းၼၼ်ႉၶႃႈလႃႇ ပီႈၼွင်ႉၶဝ်။ ၸဝ်ႈၽြႃးဢၼ်ႁဵတ်းဢွၵ်ႇမႃး ဝၼ်းလူင်လုၵ်ႈၼၼ်ႉ ယိင်ႈၶႅၼ်းတေႁိူဝ်ႈလႅင်းၵႃႈႁိုဝ်၊ ယိင်ႈၶႅၼ်းတေၽုင်းယႂ်ႇၵႃႈႁိုဝ်။ ၵွပ်ႈပိူဝ်ႈၼႆ မၢၵ်ႇတႃၵူၼ်းႁဝ်းၶႃႈသွင်လုၵ်ႈၼႆႉ ဢမ်ႇၸၢင်ႈတူၺ်းၸၢင်ႈႁၼ် ၽြႃးပဵၼ်ၸဝ်ႈလႆႈၶႃႈ။ ၵေႃႉဢၼ်ႁၼ်ၼႃႈၽြႃးပဵၼ်ၸဝ်ႈလႄႈ ဢသၢၵ်ႈလိပ်းၼၼ်ႉ ဢမ်ႇမီးသေၵေႃႉ ဝႃႈၼႆၶႃႈ။ ၵွပ်ႈပိူဝ်ႈၼႆ ၵူၼ်းဢၼ်တူၺ်းႁၼ်ၼႃႈၽြႃးပဵၼ်ၸဝ်ႈ ဢမ်ႇမီးသေၵေႃႉလႄႈ ၼႃႈၽြႃးပဵၼ်ၸဝ်ႈပဵၼ်ၸိူင်ႉႁိုဝ်ၼႆၵေႃႈ ဢမ်ႇႁူႉၶႃႈယဝ်ႉ။ ပေႃးႁဝ်းၶႃႈဢမ်ႇတူၺ်းဢမ်ႇႁၼ်ၽြႃးပဵၼ်ၸဝ်ႈၼႆ ႁဝ်းၶႃႈဢမ်ႇႁူႉၼႆ ႁဝ်းၶႃႈသမ်ႉတေႁဵတ်းႁိုဝ်ယုမ်ႇမၼ်းၸဝ်ႈၶႃႈလႃႇ။ ႁဝ်းၶႃႈသမ်ႉတေႁဵတ်းႁိုဝ်ႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈၶႃႈလႃႇ။ တေပဵၼ်တၢင်းဢၼ်ယၢပ်ႇၸႂ်ယူႇၶႃႈ။ ၵူၺ်းၵႃႈ ပီႈၼွင်ႉၶဝ် ၼင်ႇႁိုဝ်ၵူၼ်းႁဝ်းၶႃႈ ပေႃးတေတူၺ်းလႆႈႁၼ်လႆႈ ၼႃႈၽြႃးပဵၼ်ၸဝ်ႈၵူၺ်းဢမ်ႇၵႃး ႁၼ်တင်းတူဝ်တင်းၶိင်း ၼၼ်ႉၸိုင် ၽြႃးပဵၼ်ၸဝ်ႈ မၼ်းၸဝ်ႈၸင်ႇလႆႈၶၢမ်ႇဢဝ် ၸႃႇတိၵူၼ်း ဢၼ်ဝႃႈ ဢဝ်တူဝ်ၵူၼ်းသေလႄႈ မႃးမိူင်းၵူၼ်း၊ ၶၢမ်ႇဢဝ်ၵူၼ်းႁဝ်းၶႃႈ ႁွင်ႉမၼ်းၸဝ်ႈဝႃႈ ၸဝ်ႈယေႇသု ဝႃႈၼႆလႄႈ ႁႂ်ႈၵူၼ်းလႆႈႁၼ်တူဝ်ႁၼ်ၼႃႈမၼ်းၸဝ်ႈသေ ႁႂ်ႈၵူၼ်းႁဝ်းၶႃႈလႆႈယူႇၸွမ်းမၼ်းၸဝ်ႈ ႁဵတ်းမိတ်ႈသူၺ်ႇၵၼ်တင်းမၼ်းၸဝ်ႈသေလႄႈ ႁႂ်ႈလႆႈႁူႉၸၵ်းမၼ်းၸဝ်ႈၵမ်းလဵဝ်ယူႇၶႃႈယဝ်ႉ။ မၢၵ်ႇတႃၵူၼ်းၵေႃႈမွတ်ႇၶႃႈယဝ်ႉ။ ႁဝ်းၶႃႈလႆႈတူၺ်း မိူၼ်ၸိူင်ႉၼင်ႇတူၺ်းၵူၼ်းၼၼ်ႉ ႁဝ်းၶႃႈလႆႈတူၺ်းလႆႈႁၼ် ၽြႃးပဵၼ်ၸဝ်ႈ ဢၼ်ပဵၼ်ၸဝ်ႈယေႇသုၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် ပေႃးလႆႈငိၼ်းၸိုဝ်ႈဝႃႈ ၸဝ်ႈယေႇသု ဝႃႈၼႆၸိုင် ဢွၼ်ၵၼ်ႁူႉဝႃႈ ၸဝ်ႈယေႇသုၼႆႉ ပဵၼ်ၽြႃးပဵၼ်ၸဝ်ႈ ဢၼ်ဢဝ်တူဝ်ၵူၼ်းသေလႄႈ မႃးမိူင်းၵူၼ်း ႁႂ်ႈၵူၼ်းႁဝ်းၶႃႈလႆႈႁၼ် မၼ်းၸဝ်ႈၼၼ်ႉၵူၺ်း ဢၼ်ဝႃႈၼၼ်ႉသေၵမ်းၶႃႈ။ ပေႃးဝႃႈႁဝ်းၶႃႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသု မိူၼ်ၵၼ်တင်းႁဝ်းၶႃႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်းႁဵတ်းပဵၼ်သူၸဝ်ႈႁဝ်းၶႃႈၼၼ်ႉၶႃႈယဝ်ႉ။ ပေႃးႁဝ်းၶႃႈဝႆႈၽြႃးၸဝ်ႈယေႇသုၼႆၵေႃႈ မိူၼ်ၵၼ်တင်းႁဝ်းၶႃႈဝႆႈၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်းႁဵတ်းပဵၼ်သူၸဝ်ႈႁဝ်းၶႃႈၼၼ်ႉၵူၺ်းၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ် ပိၵ်ႉသမ်ႇမႃႇတေႃႇလဵဝ်ၼႆႉ ၽြႃးၸဝ်ႈယေႇသု ဢမ်ႇမီးၵႃႈၼႂ်းမိူင်းၵူၼ်းၼႆႉယဝ်ႉ။ မၼ်းၸဝ်ႈၶိုၼ်ႈမိူဝ်းၵႂႃႇမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈယဝ်ႉသေတႃႉၵေႃႈ ႁဝ်းၶႃႈယင်းလႆႈတူၺ်းလႆႈႁၼ်ၽြႃးပဵၼ်ၸဝ်ႈ ဢဝ်တင်းၶွၼ်ဝိၺိၺ်ႇသူၸဝ်ႈႁဝ်းၶႃႈၼၼ်ႉယူႇၶႃႈယဝ်ႉ။ ၼႂ်းသမ်ႇမႃႇၵျၢမ်းလိၵ်ႈ တြႃးတေႃႇမျၢတ်ႈၽြႃးပဵၼ်ၸဝ်ႈ မီးဝႆႉဝႃႈ ၵေႃႉဢၼ်ယုမ်ႇမၢတ်ႈၽြႃးၸဝ်ႈယေႇသု ႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈၼၼ်ႉ တေလႆႈဢဝ်တင်းၶွၼ်ဝိၺိၺ်ႇလႄႈ တူၺ်းႁၼ်မၼ်းၸဝ်ႈယူႇဢေႃႈ ဝႃႈၼႆယူႇၶႃႈယဝ်ႉ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် ၽြႃးၸဝ်ႈယေႇသု ပဵၼ်ၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်းႁဵတ်းပဵၼ်သူၸဝ်ႈႁဝ်းၶႃႈၼၼ်ႉယူႇၶႃႈယဝ်ႉ။ ဢွၼ်ၵၼ်မီးတၢင်းဢၼ်လူဝ်ႇသေၵူဝ်ယမ်မၼ်းၸဝ်ႈသေလႄႈ ႁဵတ်းဝၢတ်ႈၵူဝ်းၵွႆႇ ဝႆႈသႃမၼ်းၸဝ်ႈသေၵမ်း ဝႃႈၼႆ ႁႂ်ႈလႆႈၽိတ်ႈပၢင်းပီႈၼွင်ႉတႆး ၽူႈရၢႆးမႄႈၼွင်ႉၶႃႈ ဢိတ်းၼိုင်ႈၶႃႈ။ ဝၼ်းမိူဝ်ႈၽုၵ်ႈၼႆႉၵေႃႈ ဢွၼ်ၵၼ်ပိုတ်ႇထွမ်ႇလွင်ႈလၵ်ႉၶၼႃႇၽြႃးပဵၼ်ၸဝ်ႈ မီးဝႆႉထႅင်ႈၸိူင်ႉႁိုဝ် ဢၼ်ဝႃႈၼၼ်ႉ ႁႂ်ႈလႆႈၽိတ်ႈပၢင်းပီႈၼွင်ႉ ၽူႈရၢႆးမႄႈၼွင်ႉၶႃႈ ဢိတ်းၼိုင်ႈၶႃႈ။ သူႁၵ်ႉႁဝ်းၵႃႈႁိုဝ် ၶၢမ်ႇတၢႆပုၼ်ႈႁဝ်းၶႃႈယဝ်ႉ ၼိူဝ်သၢႆၵႃႈၵႄႇ ယေႇသုႁၵ်ႉႁဝ်းၵႃႈႁိုဝ် ၶၢမ်ႇတၢႆပုၼ်ႈႁဝ်းၶႃႈယဝ်ႉ ၼိူဝ်သၢႆၵႃႈၵႄႇ ယေႇသုႁၵ်ႉႁဝ်းၵႃႈႁိုဝ် ၶၢမ်ႇတၢႆပုၼ်ႈႁဝ်းၶႃႈယဝ်ႉ ၼိူဝ်သၢႆၵႃႈၵႄႇ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။